မီးၶႃႈၵူၺ်းၼႃႇ။ ပေႃးမီးၼႆၵေႃႈ ပဵၼ်လုၵ်ႈပဵၼ်လၢၼ်ၵူၼ်းလူင် မၼ်းပဵၼ်လုၵ်ႈလၢင်းၼၢင်းမေးၵူၼ်းလူင်မၼ်းၼႆၵေႃႈ ႁဵတ်းၵိၼ်။ မိူၼ်ၸိူင်ႉႁဝ်းသူင်ႇမိူဝ်း 1000 ၼေႃႈ၊ သူင်ႇငိုၼ်းထႆးမိူဝ်း 1000 ယူႇတူဝ်တႅၵ်ႈမၼ်း ၶဝ်တေဢဝ်ၵိၼ် 30 ဝၢတ်ႇတေႃႇ 50 ဝၢတ်ႇဢႃႈ။ ထၢမ်ဝႃႈ ၶဝ်ႈတပ်ႉသိုၵ်းၶႃႈ ဢမ်ႇၶဝ်ႈၶႃႈ။ ၶဝ်ၸိူဝ်းၼႆႉ မိူဝ်းတင်ႈယူႇၼႂ်းသိုၵ်းၵေႃႈ ၵိၼ်ႁႅင်းၼိူဝ်တပ်ႉသိုၵ်း ၵိၼ်ငိုၼ်းၼိူဝ်တပ်ႉသိုၵ်း ယဝ်ႉၵေႃႈ ၶိုၼ်းမႃးႁဵတ်းပၢႆးမၢၵ်ႈမီးၼႂ်းမိူင်းထႆးၶႃႈၼႃႇ။ မႃးႁဵတ်းႁိူၼ်းၼႂ်းမိူင်းထႆး လုၵ်ႈလၢင်းၶဝ်မႃးယူႇမိူင်းထႆးၶႃႈ။ ဢၼ်ၸိူဝ်းၼႆႉ မီးၼမ်ၶႃႈၼႃႇ။ ယွၼ်ႉပိူဝ်ႈၼႆ တႄႉတႄႉမၼ်းၼႆႉ ငိုၼ်းၼႆႉ မၼ်းလူဝ်ႇၼမ်ၵႃႈလူးၼႃႇ။ သိုၵ်းႁဝ်းၶႃႈၼႆႉ မၼ်းမွၵ်ႈၵႃႈၼၼ်ႉၵူၺ်း ငိုၼ်းၸူၵ်းငိုၼ်းၸၢႆႇၼႆႉ တင်ႈဝႆႉငိုၼ်းသုၼ်ၵၢင်ႁႂ်ႈလၢၼ်ႉၵေႃႈလႆႈ။ ႁဝ်းဝႃႈ ယူႇတူဝ်တႅၵ်ႈၼႆႉၼႃႇ လၢၼ်ႉၼႆႉ မၼ်းသူင်ႇမိူဝ်းၵေႃႉ 1000 2000 ၵေႃႉ 1000 2000 ၼေႃႈ။ မိူင်းႁဝ်းၵေႃႈ သႂ်ႇမႃး ၼိုင်ႈၵေႃႉ 100,000 200,000။ ပေႃးဝႃႈႁၵ်းဢဝ်ၶဝ်ၼႆၵေႃႈ ႁႂ်ႈၶိုၼ်းပဵၼ် ႁႂ်ႈမၼ်းမီးလၢၼ်ႉ ၶိုၼ်းလိူဝ်မႃး လၢၼ်ႉပၢႆၼႃႇ။ ဢၼ်ၼၼ်ႉၵေႃႈ လၢၼ်ႉဢဵတ်း လၢၼ်ႉသွင် လၢၼ်ႉသၢမ် ႁႂ်ႈမၼ်းတိူဝ်းၶိုၼ်ႈၵႂႃႇ တႄႉတႄႉ ငိုၼ်းၼႆႉ မၼ်းလူဝ်ႇၵွင်ႈယႂ်ႇၶိုၼ်ႈတႄႉတႄႉမၼ်း။ ဢမ်ႇၸႂ်ႈၶႃႈ လူင်ၵူႈဝၼ်းၼႆႉ တပ်ႉသိုၵ်းႁဝ်းၼႆႉ ႁဝ်းယူႇတႅင်ႇမီးမိုၼ်ႇၼႄႇၼေႃႈ။ ၵူႈၵေႃႉၼႆႉ မၼ်းသူင်ႇငိုၼ်းမိူဝ်းပၼ် ၼႂ်းပီႈၽၢႆႇၼွင်ႉမၼ်းၼႆႉ ၼိုင်ႈၵေႃႉၼႆႉ 1 လိူၼ်ၼႆႉ 1,000 ႁဝ်းဝႃႈၼႆၼေႃႈ။ မိူၼ်ၸိူင်ႉၶႃႈၼႆႉ ၶႃႈသူင်ႇလိူၼ် 4,000 ၶႃႈလူး။ ပေႃး 4,000 ၼႆ ဝႃႈ ပေႃးဝႃႈတပ်ႉသိုၵ်းႁဝ်း ႁဵတ်းပဵၼ်ငိုၼ်းၵွင်ၵၢင် ယႃႇပေဝႆႉမိူၼ်ၸိူင်ႉထၼႃးၶၢၼ်းထႆးၶဝ်ၼႆႉ ပေႃးဝႃႈၶဝ်ႁၵ်းဢဝ် 10 ဝၢတ်ႇ ၼၼ်ႉၵေႃႈ 20 ဝၢတ်ႇၼႆ မၼ်းၵေႃႈၶိုၼ်းႁဵတ်းႁႂ်ႈငိုၼ်းၵွင်ၵၢင်တပ်ႉသိုၵ်းႁဝ်း ၵႅၼ်ႇၶႅင်ၶိုၼ်ႈၵူၺ်း။ မိူၼ်ၸိူင်ႉၼင်ႇၼွင်ႉၸၢႆးၶႃႈ မၼ်းၵေႃႈႁပ်ႉငိုၼ်းမႃး မၼ်းလႆႈတဵမ်ၵေႃႈ မၼ်းပေႉၸႂ် ယွၼ်ႉဝႃႈ ငိုၼ်းမၼ်းၵေႃႈပဵၼ်သုၼ်ႇတႃႇၵူၼ်းတင်းၼမ်ၶႃႈ။ မိူဝ်ႈလဵဝ်ၼၼ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ပေႃးဝႃႈၵႂႃႇဢူၼ်းၼႆ တီႈပိူၼ်ႈၼႆႉ ပိူၼ်ႈ 1,000 ၼႆႉ ပိူၼ်ႈႁၵ်း 30 ဝၢတ်ႇ၊ မၢင်ၵေႃႉၵေႃႈ ႁၵ်း 50 ဝၢတ်ႇၼေႃႈ။ ပေႃး 1,000 မၼ်းလႆႈ 950 ၵေႃႈလူးၼႃႇ။ ပေႃးဝႃႈမၼ်းဢူၼ်းၼႆ 5,000 ၶႃႈလူး၊ မၼ်းၵႂႃႇငိုၼ်းၵႂႃႇၵေႃႈ 250 ဝႃႈ ပိူၼ်ႈဢဝ်ၵႂႃႇလၢႆလၢႆၵူၺ်း။ သင်ဝႃႈငိုၼ်း 250 ၼၼ်ႉ ပဵၼ်ငိုၼ်းၶဝ်ႈတပ်ႉသိုၵ်းၶႃႈလူး၊ ၵူၼ်းပဵၼ်မိုၼ်ႇဢႃႈ တေႃႇ 1 လိူၼ်ၼႆႉ မၼ်းလႆႈၶဝ်ႈၵႂႃႇငိုၼ်းၵႃႈႁိုဝ်ဢႃႈ။ မိူဝ်ႈလဵဝ်ၼႆႉ တပ်ႉသိုၵ်းၶဝ်ၶႃႈ မီးၶႃႈ မီးၸိူင်ႉၼၼ် မီးၶႃႈၵူၺ်းၼႃႇ။ ၼႂ်းၶူဝ်းၶဵဝ်ၵေႃႈမီး ၼႂ်းၶူဝ်းလၢႆးၵေႃႈမီး။ ၶႂ်ႈဢူၼ်းငိုၼ်းမႃးဝႃႈ မႃးထုၵ်ႇၵႂႃႇတီႈတပ်ႉသိုၵ်းဢႃႈ ႁၵ်းဢဝ်ၵႂႃႇၵႃႈၼႆႉၼႆ မီးၶႃႈလူးၼႃႇ။ ၵေႃႉလႂ်ၸမ်ၸႂ်ၵူၼ်းလူင်မၼ်း ၵေႃႉလႂ်ပဵၼ်လုၵ်ႈလၢၼ်ၵူၼ်းလူင်မၼ်း ၵေႃႉလႂ်ပဵၼ်လုၵ်ႈမေးၵူၼ်းလူင်မၼ်းၼႆ ၵေႃႉၼၼ်ႉၵေႃႈ ၵႂႃႇႁဵတ်းဝႆႉ။ ပိူဝ်ႈတၢင်ႇၵေႃႉမႃးႁဵတ်းဢမ်ႇလႆႈ ၵေႃႉၼႆႉလႆႈႁဵတ်း ၵူၺ်းၵႃႈမၼ်းဢဝ်ၶဝ်ႈထွင်ႈမၼ်းၼႆႉ မႃးႁဵတ်းႁိူၼ်းၼွင်လင်ယႂ်ႇလင်လူင်မိူင်းထႆးၼႆႉၼႃႇ မႃးသိုဝ်ႉတီႈလိၼ်ၼွင်မိူင်းထႆးၼႆႉ ၼမ်တႄႉတႄႉၶႃႈ ၸိူင်ႉၼၼ်။ ၸိူင်ႉၼႆ ၸွင်ႇမၼ်းထုၵ်ႇလီပဵၼ်ၶႃႈ။ တၢင်းၼႃႈတီႈသိုၵ်းၶဝ် ၶဝ်ၼႆႉ မီးလၢႆးလႆႈသေယဝ်ႉ ထႅမ်တီႈၶဝ်တေၸူးငိုၼ်းၶဝ် ၵမ်းဢိတ်းၵမ်းဝၢတ်ႈၼၼ်ႉ မႃးပဵၼ်ငိုၼ်းၵွင်ၵၢင် လူင်ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း ၸိူဝ်ႉၶိူဝ်း တပ်ႉသိုၵ်းၶဝ်ၼေႃႈ။ ဢဝ်ပေႃးႁဵတ်းပဵၼ်ၸိူင်ႉၼၼ်လႆႈ ငိုၼ်းၼႆႉ မၼ်းတေၵွၼ်ႈယႂ်ႇမႃးတိၵ်းတိၵ်းၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးၶႃႈဢူၼ်းမိူဝ်းလိူၼ် ႁဝ်းယူႇၵူႈတႅၵ်ႈၼေႃႈ၊ ၶႃႈဢူၼ်းမိူဝ်းလိူၼ် 5,000 ႁဝ်းဝႃႈၼႆလႄႈ တူဝ်တႅၵ်ႈမၼ်းၼႃႇ။ ဢူၼ်းမိူဝ်းလိူၼ် 5,000 ၼႆႉ လုၵ်ႉမိူင်းထႆးဢူၼ်းမိူဝ်း ပေႃးၶဝ်ႁၵ်းသႂ်ႇၼႂ်းၵွင်ၵၢင်တပ်ႉသိုၵ်းၼၼ်ႉ ယႃႇပေပၼ်ၵူၼ်းၵေႃႉလႂ်ၵေႃႉၼိုင်ႈ ႁႂ်ႈပဵၼ်ၵွင်ၵၢင်တပ်ႉသိုၵ်း 250 ႁဝ်းဝႃႈၼႆၵၼ်လႃႈ၊ ႁၵ်းၵႂႃႇ 250 ပႅင်ႇဢဝ်ၵႂႃႇလႃႈ။ ၵူၺ်းၵႃႈ မၼ်းတေဢမ်ႇၸႂ်ႈၵႂႃႇတူၵ်းပဵၼ်ၵေႃႉလႂ်ၶွင်ၵေႃႉလႂ်ၵေႃႉၼိုင်ႈ။ မၼ်းမိူၼ်ၸိူင်ႉဝႃႈ သိုၵ်းၶဝ်ယူႇဢမ်ႇလီၵိၼ်ဝၢၼ်မႃးၼႆ ပဵၼ်ၵႃႈယႃႈယႃၶဝ်ၼႆ ငိုၼ်းမၼ်းၵွၼ်ႈယႂ်ႇမႃးၼႆ ႁဵတ်းဝႆႉႁူင်းယႃၼႆ ငိုၼ်းၼႆႉၵွၼ်ႈယႂ်ႇမႃး ၵွၼ်ႈယႂ်ႇမႃး ၸၢင်ႈမေႃယႃၼႆ သိုဝ်ႉယႃႈယႃၼႆ မၼ်းယင်းလီၶႃႈၼႃႇ။ ၵူႈဝၼ်းၼႃႇ မီးသင်မဵဝ်းၵႂႃႇပၼ်ၵူၼ်းၵေႃႉလႂ်ၵေႃႉၼိုင်ႈဢႃႈ ဢဝ်ႁၵ်းသႂ်ႇထွင်ႈမၼ်းၼႆ ပေႃးမီးၵေႃႈမၼ်းၶဝ် တၢင်းၵိၼ်တၢင်းယႅမ်ႉၵေႃႈ ၶဝ်လႆႈၶၢႆၼႂ်းတပ်ႉသိုၵ်းၶဝ်လူးၼႃႇ။ တၢင်းၵိၼ်တၢင်းယႅမ်ႉၵေႃႈ လႆႈၶၢႆၼႂ်းတပ်ႉသိုၵ်း။ ၵမ်းၼႆႉ ငိုၼ်းၶမ်းသင်သိင် ငိုၼ်းၼေႃႈ သင်ၸိူဝ်းၼႆႉ ပေႃးတပ်ႉသိုၵ်းၶဝ်ၵေႃႈဢဝ်ၵေႃႈ လႆႈပၼ်ၶဝ်ထႅင်ႈ 30 ဝၢတ်ႇ တေႃႇထိုင် 50 ပေႃး 1,000 ၼႆၶႃႈၼေႃႈ။ ၶဝ်ႁၵ်းၼၼ်ႉ ၵူႈလိူၼ် ၵူႈလိူၼ် ၶမ်းၵူၼ်းၵူႈၵေႃႉ ၶဝ်တေလႆႈၵႃႈႁိုဝ် ဝူၼ်ႉတူၺ်းၶႃႈလူး တေႃႇ 1 လိူၼ် ပေႃးတေႃႇပီၶႃႈလူး ၶဝ်လႆႈၵႃႈႁိုဝ်။ ၵမ်းၼႆႉ ၶဝ်သမ်ႉၵႂႃႇသၢင်ႈၼႂ်းတပ်ႉသိုၵ်းၶဝ်လူး၊ ၶဝ်သမ်ႉမႃးသၢင်ႈႁိူၼ်းဢဝ်ၼႂ်းမိူင်းထႆး၊ မႃးသၢင်ႈ မႃးသိုဝ်ႉတီႈလိၼ်ၼႂ်းမိူင်းထႆး၊ လုၵ်ႈလၢၼ်ၶဝ်ၵေႃႈ သမ်ႉလႆႈဝႆႉထႆး မႃးပဵၼ်ၽွၼ်းလီတႃႇမိူင်းထႆးၶိုၼ်းၵူၺ်းၶႃႈ ၵမ်းၼၼ်ႉ။ လႄႈ ၶဝ်မႃးႁဵတ်းႁိူၼ်းဢဝ် ၶႅမ်ႉၶႅမ်ႉ သွင်ၸၼ်ႉၼႆ ယႂ်ႇယႂ်ႇ ႁိူၼ်းဢဝ်မႂ်ႇမႂ်ႇၼႆၵေႃႈ ပိူၼ်ႈဝႃႈ ႁိူၼ်းမိူင်းထႆးၶႃႈလႄႈၼႃႇ၊ ၵူၼ်းယူႇၼႆႉပဵၼ်တႆးဢႃႈ၊ ၵူၺ်းၵႃႈဝႃႈ လုၵ်ႈၶဝ်ၼၼ်ႉ လႆႈဝႆႉထႆးၶဝ်လူး။ ၸွင်ႇတပ်ႉသိုၵ်းၶဝ်တႄႉ သဵၼ်ႈတၢင်းၵေႃႈ တိုၵ်ႉယွၵ်ႇမိူၼ်ၵဝ်ႇ၊ တၢင်းၵေႃႈ တိုၵ်ႉၶွမ်ႈမိူၼ်ၵဝ်ႇ။ ပႆႇတူၵ်းပႆႇမႄးသင်ၶႃႈ ၵမ်းၼႆႉၼႃႇ။ သင်ဝႃႈႁဝ်းမီးငိုၼ်းၸိူင်ႉၼၼ်လူး၊ ငိုၼ်းႁဝ်းၼႆႉ မိူၼ်ၸိူင်ႉၼင်ႇ သထေးၶဝ် ၵူၼ်းမီးပိၺ်ႇၺႃႇ ၵူၼ်းမေႃၵႃႉမေႃၶၢႆ ၶႂ်ႈဢဝ်ၵႂႃႇၵႃႉၵႂႃႇၶၢႆၼႆၵေႃႈ ႁႂ်ႈမၼ်းမႃးသႂ်ႇၶီႈတွၵ်ႇမၼ်းၼႆႉ ႁႂ်ႈမိူၼ်ၸိူင်ႉထၼႃးၶၢၼ်းထႆးၼႆႉ မၼ်းလူဝ်ႇမီးၶႃႈၼႃႇ။ တပ်ႉသိုၵ်းတႆးႁဵတ်းမႃး တပ်ႉသိုၵ်းပဵၼ် 50-60 ပီဢႃႈ ၸိူင်ႉၼႆၵေႃႈ ယင်းပႆႇမီးၶႃႈ ၵူႈဝၼ်းၼႃႇ ၼႃႇ။ မိူၼ်ၸိူင်ႉၼင်ႇ ယၢင်ႇၼႆႉ ၸုမ်းဝူင်းမႅတ်ႉတႃႇၼႃႇၶႃႈ ယူႇၼႂ်းမိူင်းတႆး တီႈၶဝ်ႁဵတ်းၼႆႉၶႃႈၼႃႇ။ ဢၼ်ၼႆႉ ပိူၼ်ႈယင်းလႆႈပိုင်ႈဢိင်တင်းၼမ်ၶႃႈၼႃႇ။ ဝူင်းမႅတ်ႉတႃႇၶဝ်ၼႆႉ ၶဝ်ႁဵတ်းမိူၼ်ၸိူင်ႉဝႃႈ ၵေႃႉၼႆႉဢဝ်ငိုၼ်းၵႂႃႇ မၼ်းၵေႃႈၵႂႃႇၵႃႉၵႂႃႇၶၢႆ၊ ပေႃးမၼ်းသုမ်းၵေႃႈ မၼ်းၵေႃႈလွင်ႈၼၼ်ႉၼႃႇ ၼႃႇ။ ပေႃးမၼ်းသုမ်းၵေႃႈ မၼ်းတေလႆႈသႂ်ႇၶီႈသႂ်ႇၶွၼ်ႇမၼ်းၼၼ်ႉၼႃႇ။ ငိုၼ်းၶဝ်ၼႆႉ ၵွၼ်ႈယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ ၼႆလႄႈၶဝ်ၼႃႇ။ ၵမ်းၼႆႉ ၵူၼ်းၵေႃႉၼႆႉ ၶႂ်ႈႁဵတ်းႁိူၼ်းဢၼ်ၼႆႉ လဵၵ်းၼႆႉ မၼ်းလူဝ်ႇၵႂႃႇသိုဝ်ႉတၢင်းတီႈမႃးသိုဝ်ႉၼႂ်းႁဝ်းၼႄႇ ၼႃႇ၊ လူတ်းယွၼ်ႇမၼ်း ၵႃႈၶၼ်မၼ်းၽွင်ႈၼႄႇ ၼႃႇ။ ပေႃးဝႃႈသူမီးငိုၼ်းမႃး ၵႂႃႇသိုဝ်ႉၵေႃႈ ဢဝ်ငိုၼ်းတူဝ်ငိုၼ်းလိူဝ်ၼႃႇတၢၼ်ႇၼႄႇ ၵေႃႉၼၼ်ႉၵေႃႈ ၵႂႃႇလႆႈႁဵတ်းႁိူၼ်းမၼ်း ၵႂႃႇသိုဝ်ႉၵႂႃႇသင်မႃးၼႆႉ ၼႂ်းတပ်ႉသိုၵ်းႁဝ်းၵူႈဝၼ်းၼႆႉ မီးၶႃႈလူး မိူဝ်ႈလဵဝ်။ ၵေႃႉလႂ်ပဵၼ်မေးၵူၼ်းလူင်မၼ်း၊ ၵေႃႉလႂ်ပဵၼ်မေးၼွႆႉၵူၼ်းလူင်မၼ်း၊ ၵေႃႉလႂ်ပဵၼ်လုၵ်ႈလၢင်းၼၢင်းမေးၵူၼ်းလူင်မၼ်း၊ ၵေႃႉလႂ်ၵူၼ်းၸမ်ၸႂ်ၵူၼ်းလူင်မၼ်း ႁဵတ်းပၢႆးမၢၵ်ႈမီးၼိူဝ်တပ်ႉသိုၵ်းဢႃႈ ၼႃႇ၊ ႁဵတ်းၼိူဝ်သိုၵ်းႁဝ်း ၶၢႆသမ်ႉၶၢႆတေႃႇၵၼ်ၵႃႈႁိုဝ် ၵမ်းၼႆႉ ၸိူင်ႉၼႆၼႃႇ မၼ်းမီးမႃးၼႃႇၼႆႉ။ ၸင်ႇဝႃႈ ႁဵတ်းလႆႈတႆးႁဝ်း တပ်ႉသိုၵ်းႁဝ်းၼႆႉ ဢမ်ႇတူၺ်းထိုင်ပၼ်လွင်ႈၸိူဝ်းၼႆႉၵေႃႈ ႁဝ်းဢမ်ႇႁဵတ်းလႆႈ။ ႁဝ်းသမ်ႉဝႃႈ ဢၢၼ်းဢဝ်ဝၢၼ်ႈဢဝ်မိူင်း သင်ၸိူဝ်ႉဝႃႈ ႁဝ်းမီးၵွင်ၵၢင်တပ်ႉသိုၵ်းႁဝ်းၼႆ ၵူၼ်းမီးငိုၼ်း ၶႂ်ႈၸွႆႈထႅမ်ငိုၼ်း လုၵ်ႈလၢၼ်မၼ်းမီးၼႂ်းသိုၵ်းၵူၺ်းၵႃႈဝႃႈ ၶႂ်ႈၸွႆႈထႅမ်ငိုၼ်းၵွင်ၼႆႉ တပ်ႉသိုၵ်းႁဝ်းၼႆႉ ပေႃးရိႁၢၼ်လီလီ ဝၢင်းၽႅၼ်လီလီ ၸတ်းၵၢၼ်လီလီ ႁဵတ်းမိူၼ်ၸိူင်ႉထၼႃးၶၢၼ်းဢၼ်ၼိုင်ႈ။ ပေႃးႁဵတ်းၸိူင်ႉၼၼ်လႆႈ ၸဝ်ႈသထေးၶႂ်ႈၵႂႃႇၸွႆႈငိုၼ်းဢၼ်ၼႆႉ မၼ်းတေဢမ်ႇၵႂႃႇတူၵ်းသႂ်ႇႁိူၼ်းၵေႃႉလႂ်ၵေႃႉၼိုင်ႈ။ မၼ်းမီး 1 လၢၼ်ႉ တေပဵၼ်မႃး 2 လၢၼ်ႉၼႃႇ၊ 2 လၢၼ်ႉ တေပဵၼ်မႃး 3 လၢၼ်ႉၼႃႇ ၵမ်းၼႆႉ မၼ်းတေၸၢင်ႈႁဵတ်းၵၢၼ်ယႂ်ႇၶႃႈ။ ၵူႈဝၼ်းၼႆႉ မီးၶႃႈလူး တပ်ႉသိုၵ်းၶဝ်ၼႃႇ။ တီႈငၢႆႈငၢႆႈမၼ်းၼႃႇ ပႆႇဝႃႈသင် ၵူၼ်းတူၵ်းၶွၵ်ႈ ၽႂ်လႆႈၵႂႃႇႁဵတ်းၼိူဝ်ႉမူ ၼိူဝ်ႉဝူဝ်း ၶၢႆပၼ်ၵူၼ်းၼႂ်းၶွၵ်ႈ မၼ်းမီးၵွပ်ႈမၼ်းၵွၼ်ႇၼႃႇ။ ယွၼ်ႉဝႃႈ ၵူၼ်းတူၵ်းၶွၵ်ႈၼႆႉ မၼ်းမီးငိုၼ်း မၼ်းသိုဝ်ႉၵိၼ် သိုဝ်ႉၵိၼ် တီႈၼႂ်းၶွၵ်ႈၼၼ်ႉ ၶၢႆၵႃႈထႅင်ႈၼႆလူးၼႃႇ။ ႁဵတ်းၼၼ်ၼႆၵေႃႈ မီး ပဵၼ်ၵူၼ်းမီးဢႃႈ။ ထၢမ်ဝႃႈ တေဢဝ်ၵူၼ်းဢဝ်ၼႆႉ ဢဝ်ၶဝ်ႈမႃး ငိုၼ်းၵွင်ၵၢင်တပ်ႉသိုၵ်း ဢမ်ႇၸႂ်ႈ၊ မႃးသႂ်ႇၼႂ်းထူင် လုၵ်ႈလၢင်းၼၢင်းမေးၵူၼ်းလူင်မၼ်းၶိုၼ်းဝႆႉ။ လုၵ်ႈလၢင်းၼၢင်းမေးၵူၼ်းလူင်ၼႆႉ ႁိူၼ်းၼႆႉ ပိူၼ်ႈၶႂ်ႈမီးၸွတ်ႇဢဝ်ၵႂႃႇၵူႈတီႈဢႃႈ၊ တီႈလိၼ်ၼႆႉ ၶႂ်ႈမီးၸွတ်ႇဢဝ်ၵႂႃႇၵူႈတီႈဢႃႈ။ ၵႃးၼႆႉ ၶႂ်ႈၶီႇပဵၼ်လမ်း 2-3 လၢၼ်ႉၼႃႇ ၵႃႈၶၼ်မၼ်း လၢၼ်ႉငိုၼ်းထႆးၶႃႈၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၸွင်ႇမၼ်းသၢင်ႈတပ်ႉသိုၵ်းၶိုၼ်ႈယႂ်ႇၶႃႈ ၶိုၼ်ႈယႂ်ႇ။ ပေႃးလူဝ်ႇတိုၵ်းၵၼ်မႃးၼႆ ဢဝ်ၵူၼ်းၼႆႉ လႅၼ်ႈၶဝ်ႈ လႅၼ်ႈၶဝ်ႈ ၶဝ်ႈၼမ်တၢႆၼမ်ၼႆၵေႃႈမၼ်းၼႃႇ။ မၢင်ၵေႃႉ ပေႃးဝႃႈတၢႆၵေႃႈတၢႆၵွၼ်ႇ ၶိုၼ်းလႆႈထွႆၶိုၼ်းၼႃႇၵေႃႈမၼ်း။ ဢၼ်ၼႆႉ ဢဝ်ၵူၼ်းလူင်ၸိူဝ်း ဢမ်ႇၸႂ်ႈလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဝၢၼ်ႈမိူင်းၶႃႈ ဢမ်ႇၸၢင်ႈၶိုၼ်ႈယႂ်ႇ ဢမ်ႇၸၢင်ႈႁူမ်ႇလူမ်ႈမၼ်း ၵူၼ်းမိူင်းလႆႈသေပွၵ်ႈၶႃႈ။ ဢၼ်ၼႆႉ ႁဝ်းၶႃႈၶႂ်ႈတပ်ႉသိုၵ်းၶဝ် ၶဝ်ၵူၼ်းလူင် ၵူၼ်းလူင်မၼ်းၼႆႉ ၶႃႈၶႂ်ႈၼႄးၵူၼ်းလူင်မၼ်းၼႆႉ ၵူႈဝၼ်းၼႆႉၼႃႇ။ မၢင်ၵေႃႉၼႆႉ မိူဝ်ႈမႃးႁဵတ်းၵူၼ်းလူင်ၼႆလႃႇၼႆႉ ၶွင်ၶဝ်ၵေႃႈ ၶဝ်ၵေႃႈႁူႉၼႃႇဝႃႈ ၵႂႃႇတႃႇတေႁဵတ်းၵူၼ်းလူင် ၼိုင်ႈၼိုင်ႈၵေႃႉၼႆႉ ၶဝ်ၸႂ်ႉၶၢဝ်းယၢမ်းမႃးၵႂႃႇ 50 ပီ ဢမ်ႇၸႂ်ႈၼႆ။ မၢင်ၵေႃႉၵေႃႈ 30 ပီ 40 ပီဢဝ်ၼႃႇ။ ၼႂ်းမိူဝ်ႈၶဝ်လႆႈႁဵတ်းဢဝ် ၶဝ်သမ်ႉတေၵႂႃႇပဵၼ်ၵူၼ်းလူင်လႆႈၼႆ ၶဝ်တေလႆႈပႂ်ႉထႅင်ႈ 40 ပီၼႆ။ ၽိူဝ်ႇတႃႉၵႂႃႇပႂ်ႉၶဝ်ၼႆ တႃႉၶဝ်လႅၵ်ႈလၢႆႈဢွၵ်ႇ ၶဝ်ႁဵတ်းၼႆလႆႈၵမ်းလဵဝ်ၶႃႈၼႃႇ။ ၵဵပ်းလိၼ်သႂ်ႇထူင်ၵူၺ်း ပေႃးၶႂ်ႈလႆႈၼႆၶႃႈဝႃႈ။ ဢၼ်ၼၼ်ႉတႄႉ ႁဝ်းယႃႇပေမီးပၢႆးဝူၼ်ႉၸိူင်ႉၼၼ်ၶႃႈ ႁဝ်းဝႃႈၼေႃႈ မၼ်းလူဝ်ႇလႅၵ်ႈဢွၵ်ႇဢွၵ်ႇ ႁဝ်းဝႃႈၼေႃႈ။ လွင်ႈၸိူဝ်းၼႆႉတႄႉ ႁၼ်ၸွမ်းဢဝ်ၼႆၶႃႈ။ ၸိူဝ်းမီးလုၵ်ႈမီးလၢၼ်ယူႇၼႂ်းသိုၵ်းၼႆႉ သူၸဝ်ႈၸၢမ်းသူင်ႇငိုၼ်းပၼ်ၼႂ်းတပ်ႉသိုၵ်းလႆႈၶႃႈလႄႈ၊ သူင်ႇငိုၼ်းပၼ်လုၵ်ႈလၢၼ်သူၸဝ်ႈၼႂ်းသိုၵ်းလႆႈၶႃႈလႄႈ။ မၼ်းၵႂႃႇၶဝ်ႈ ပိူၼ်ႈတေႁၵ်းဢဝ် 50 ဝၢတ်ႇ ငိုၼ်းသူၸဝ်ႈ 1000 ၼၼ်ႉၼႃႇ။ မၢင်ၵေႃႉၵေႃႈ တေၸႂ်လီၸႂ်ဝၢၼ်ၼႆၵေႃႈ ႁၵ်းဢဝ်မွၵ်ႈ 30 ဝၢတ်ႇၼႃႇ။ ပိူဝ်ႈမႃးတၢင်းမိူင်းထႆးၼႆႉ ပိူၼ်ႈၵေႃႈ ပိူဝ်ႈဢူၼ်းၼႂ်းပၢၼ်ထႆးၼႆႉ ပိူၼ်ႈၵေႃႈတိုၼ်းဢဝ် ယွၼ်ႉပိူဝ်ႈသင် ငိုၼ်းၶဝ်ႈငိုၼ်းဢွၵ်ႇ ပိူၼ်ႈၵေႃႈၵူဝ်ၶဝ်လူးၼေႃႈ ပိူၼ်ႈၵေႃႈၵူဝ်။ ၵူၺ်းၵႃႈ ပေႃးပဵၼ်ငိုၼ်းတပ်ႉသိုၵ်းၼႆတႄႉ မၼ်းၸင်ႇၵႂႃႇၵူဝ်သင်ၶႃႈၼႃႇ။ သိုၵ်းတီႈၶဝ်ပေႃးယိပ်းၵွင်ႈပႂ်ႉဢဝ်ၼႃႇၼႃႇ။ တႄႉတႄႉမၼ်းတႄႉ ပေႃးၸိူင်ႉၼၼ်တႄႉ ပဵၼ်လၢႆးလႆႈတင်းၼမ် ဢဝ်လီလီ ၶဝ်ႈတပ်ႉသိုၵ်းၼႆႉ လူဝ်ႇသိုဝ်ႉတူၼ်းဝႃႈ လူဝ်ႇၸွႆႈထႅမ်ၵူၼ်းဢဝ် ၵူၼ်းၼႆႉ မၼ်းမီးပိင်ႇၺႃႇ လူဝ်ႇသူင်ႇမၼ်းၵႂႃႇႁဵၼ်းဝႃႈၼႆ လၵ်ႉငိုၼ်းၵွင်ၵၢင်ၼၼ်ႉ မႃးၸႂ်ႉလႆႈၶႃႈ။ ၵူႈဝၼ်းၼႆႉ မီးၶႃႈလူးၼႃႇ။ မႃးႁဵၼ်းယဝ်ႉ PMA မိူင်းထႆးမိူဝ်းၵႂႃႇ မၼ်းမေႃသွၼ်ၵႂႃႇ ၵူၺ်းၵႃႈ မၼ်းမေႃႁဵတ်းၼႃႇ မၼ်းမေႃသွၼ် မၼ်းမေႃႁဵတ်း ဢဝ်ဝႃႈ မၼ်းလူဝ်ႇမေႃႁဵတ်းဢႃႇၼႃႇ မၼ်းလူဝ်ႇမေႃႁဵတ်းၼႃႇ။ သိုၵ်းတႆးၵူႈၵေႃႉ ပွၵ်ႈမိူဝ်းႁိူၼ်းၵႂႃႇၼႃႇ ႁႂ်ႈမီးပိင်ႇၺႃႇၸပ်းတူဝ်မိူဝ်းၼႃႇ။ ပေႃးမၼ်း ဢမ်ႇၸႂ်ႈဝႃႈ မႂ်းသိုၵ်းဢၢႆႈမေႃထုၵ်ႇၵွင်ႈဢၢႆႈမိူဝ်းၵႂႃႇၵူၺ်းဢႃႇၼႃႇ။ ၸိူင်ႉၼၼ် မၼ်းပႆႇၸၢင်ႈမိူဝ်းပူၵ်းပွင်မၼ်း ၽဝႃႉၸၢတ်ႈပၢၼ်မၼ်း ဝၼ်းၼၼ်ႉၼႃႇ၊ ဢမ်ႇၸၢင်ႈမိူဝ်းပူၵ်းပွင်လုၵ်ႈလၢၼ်မၼ်း ဝၼ်းၼၼ်ႉၼႃႇ ၼႃႇ။ ဢၼ်ဝႃႈ မီးရပဵပ်ႇ မီးဝိၼႆး မီးပၵ်းမီးပိူင်တူဝ်ၵဝ်ႇၼႃႇ မၼ်းမီးဢႃႇ ပေႃးဢွၵ်ႇသိုၵ်းၵႂႃႇယဝ်ႉ ၼႃႇ။ မိူဝ်ႈယူႇၼႂ်းသိုၵ်းတႄႉ ၵႃႈလႆႈႁဵတ်းၸွမ်း၊ မိူဝ်ႈပေႃးဢွၵ်ႇသိုၵ်းၵႂႃႇ မၼ်းႁဵတ်းဢဝ် မၼ်းဝႃႈ မႃးယူႇၼႂ်းသိုၵ်း လႆႈၽွၼ်းလီတင်းၼမ် လႆႈမီးဝိၼႆးတူဝ်ၵဝ်ႇ လႆႈမီးပၵ်းပိူင်တူဝ်ၵဝ်ႇ မၼ်းမီးၶႃႈ ပေႃးမိူဝ်းၼႃႇ။ ၶႂ်ႈၼႃႇလိူင် မၼ်းပႆႇမႃးၵၼ်ၼႃႇ ၼႃႇ။ ပေႃးမီးၸႂ်ငူမ်ႇ ပေႃးၶႂ်ႈၵႂႃႇ မၢင်ၵေႃႉ ၼႃႇ ၶႂ်ႈတွပ်ႇၶႂ်ႈထဵင်ၼႃႇ ၵဝ်ႁဵတ်းသိုၵ်းမႃး တင်းၵႃႈၼႆႉယဝ်ႉ ႁဵတ်းဝႃႈၼႆထႅင်ႈၼႃႇ။ ၸင်ႇပဵၼ်ၸိူင်ႉၼၼ် ယွၼ်ႉပိူဝ်ႈၸိူင်ႉၼၼ် တၢင်ႇဝႃႈ ႁႂ်ႈသိုၵ်းႁဝ်းၵူႈၵေႃႉ ၵေႃႉတီႈမႃးႁဵတ်းသိုၵ်းၼၼ်ႉ မၼ်းလႆႈမိူဝ်းၵေႃႈလီ မၼ်းဢမ်ႇလႆႈမိူဝ်းၵေႃႈလီၼႆႉ ႁႂ်ႈမၼ်းမီးသုၼ်ႇလႆႈ တွၼ်ႈတႃႇမၼ်းၽွင်ႈ။ ဢမ်ႇၸႂ်ႈဝႃႈ မႃးယူႇဝႆႉ မႃးသၢင်ႈမႃးသၢႆႉ မႃးပႂ်ႉႁိူၼ်းၵေႃႈ ၵူၼ်းလူင်ၼိုင်ႈႁိူၼ်းၵေႃႈ မီးၵူၼ်းလုၵ်ႈၼွင်ႉတပႄး ၸဵတ်းပႅတ်ႇၵေႃႉၼႃႇ ႁုင်ၶဝ်ႈၽၵ်းလဵင်ႉမၼ်းသၢမ်တႃႇၼႃႇ ယူႇၵႂႃႇဝၼ်းဝၼ်း။ ၸိူင်ႉၼၼ်ၼႃႇ မၼ်းသုမ်းၶၢဝ်းယၢမ်းတႄႉတႄႉၶႃႈ ၵူၼ်းႁဝ်းၶႃႈၼႃႇ။ ၵူၼ်းၼၼ်ႉ မၼ်းမႃးယူႇမႃးႁိုင်ၵႃႈၶႃႈလူး မၼ်းၵေႃႈတေမိူဝ်းၶိုၼ်းမိူင်းၽႂ်မိူင်းမၼ်းၼႆႉၼႃႇ မၼ်းမႃးယူႇၵေႃႈ ဢမ်ႇပူၼ်ႉၼႆ 70 80 ပီၵူၺ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းၶႃႈၶႂ်ႈၽၢၵ်ႇပၼ်သိုဝ်ႈၶႃႈ။ မိူဝ်ႈလဵဝ်ၼႆႉ မိူင်းတႆးႁဝ်းၶႃႈတႄႉ ဢၼ်ႁဝ်းလူဝ်ႇၼႃႇၼၼ်ႉၼႆႉ သိုၵ်းႁဝ်းၼႆႉ ႁူမ်ႇလူမ်ႈပၼ် ပေႃးႁဵတ်းသိုၵ်းၵေႃႈ မီးပိူင်မၼ်းလီလီၼႃႇ။ ပေႃးဝႃႈၵေႃႉလႂ်ၸုမ်းလႂ်ၸုမ်းၼိုင်ႈ ၵဵပ်းၵႂႃႇၼႆၵေႃႈ တၢင်ႇၸုမ်းၵေႃႈ ဢမ်ႇလူဝ်ႇမႃးၵဵပ်းထႅင်ႈဝႃႈ ၼမ်ၵႂႃႇတင်းၵဵပ်းဢဝ်လႆႈ ပဵၼ်တႆးၵၼ်ၼႃႇ ၼႃႇ။ ပေႃးၵဵပ်းၵႂႃႇၼႆၵေႃႈ လၢႆပီၼႆႉ 2 ပီၼႆႉ 3 ပီၼႆႉ လူဝ်ႇလႆႈၶိုၼ်းပွႆႇၶိုၼ်းပွၵ်ႈဢႃႈၼႃႇ။ သင်ဝႃႈမၼ်းၵႂႃႇတၢႆၼႂ်းပၢင်တိုၵ်းဢႃႈၼႆၵေႃႈ တီႈလိၼ်မၼ်းၼႃႇ မၼ်းတိုၼ်းလူဝ်ႇလႆႈမီးဝႆႉဢႃႈ တႃႇပေႃႈတႃႇမႄႈမၼ်း တႃႇလုၵ်ႈတႃႇလၢၼ်မၼ်း တႃႇလုၵ်ႈတႃႇမေးမၼ်း တိုၼ်းလူဝ်ႇလႆႈမီးဝႆႉ။ ၵႂႃႇၶဝ်ႈပၢင်တိုၵ်းဝႃႈတၢႆ ပေႃႈမႄႈၵေႃႈ သဵင်ႈၸွမ်းထႅင်ႈ ဢွၼ်ႁဵတ်းပၢင်သွမ်း ႁဵတ်းမႃႇသႃႇ ႁဵတ်းပၢင်သွမ်းပၼ်မၼ်းၼႆႉ ၽိတ်ႈမွၵ်ႇပီႈၼွင်ႉ တီႈၸမ်တီႈၵႆမႃး လုၵ်ႈၸၢႆးတၢႆၼႂ်းသိုၵ်းဝႃႈၼႆ ဢမ်ႇလႆႈသင် လႆႈၼမ်ႉႁူၼမ်ႉတႃမၼ်းၵေႃႈမႃးၼႃႇ။ ၸင်ႇဝႃႈ ပွင်ႇဝႃႈ ၽူႈၼမ်းတႆးႁဝ်းၼႆႉ ႁဵတ်းသိုၵ်း ၵူၺ်းၵႃႈ ဢမ်ႇလႆႈႁၵ်ႉသိုၵ်းၶဝ်ၼႃႇ။ ၶဝ်ႁၵ်ႉလုၵ်ႈမေးၶဝ်ယႂ်ႇ ပဵၼ်ယႂ်ႇ လိုမ်းႁၵ်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ လိုမ်းႁၵ်ႉလုၵ်ႈၼွင်ႉတပႄးၶဝ်။ ပေႃးပဵၼ်ပိူၼ်ႈသမ်ႉ ၺႃးယႃႈၽႃႇရႃႇ ၶႂ်ႈတၢႆတၢႆ ဢမ်ႇတၢႆၵေႃႈလွတ်ႈၵႂႃႇမႂ်း။ မၼ်းႁိုဝ်ၸႂ်ႈၶႃႈလႃႇၼေႃႈ။ ၼႂ်းမိူဝ်ႈၶဝ်မႃးႁဵတ်း သူၸဝ်ႈဢဝ်ၶဝ်မႃးၶႃႈလူး၊ ဢမ်ႇၸႂ်ႈဝႃႈ ၶဝ်တင်ႈၸႂ်မႃး ယွၵ်ႇလွၵ်ႇမႃးၶႃႈလူး၊ ၶဝ်မႃးယွၼ်းယူႇၸွမ်းသူၸဝ်ႈ ဢမ်ႇၸႂ်ႈၶႃႈလူး။ သူၸဝ်ႈမိူဝ်းၸႂ်ႉဢဝ်မႃး မိူဝ်းတဵၵ်းတဵင်ဢဝ်မႃးၼႃႇ၊ မၢင်ၵေႃႉၼႆႉ ပႆႇလႆႈမတ်ႉမႃးၵၼ်ၼႃႇ။ မိူဝ်ႈသူဢဝ်မႃးၵေႃႈ သူၸဝ်ႈလူဝ်ႇလႆႈလုမ်းလႃးၶဝ်ဢႃႈၼႃႇ၊ လူဝ်ႇလႆႈတူၺ်းထိုင်ၶဝ်ဢႃႈ။ ၶဝ်ၵေႃႈ ၸိုဝ်ႈဝႃႈ သူၸဝ်ႈတူၺ်းထိုင်ၶဝ် ၶဝ်မိူင်း ႁိူၼ်းၶဝ်ၼၼ်ႉ ဢိုပ်းၶဝ်ႈဢိုပ်းၵူၺ်မႃး ဢမ်ႇၸႂ်ႈၶႃႈလူး။ ၶဝ်ၵေႃႈတူၺ်းထိုင်သူၸဝ်ႈၶႃႈလူး။ သူၸဝ်ႈလူဝ်ႇၵႂႃႇလႂ် ႁူမ်ႇလူမ်ႈပၼ်ၼႃႇ။ သူၸဝ်ႈလူဝ်ႇၵိၼ်ၸိူင်ႉႁိုဝ် ႁႃမႃးမႅင်ႇ၊ သူၸဝ်ႈၸႂ်ႉၵႂႃႇလႂ် ၵႂႃႇတင်းၼၼ်ႉ။ ၶဝ်ႁဵတ်းပုၼ်ႈၽွၼ်းတဵမ်တီႈၶဝ် သိုၵ်းၶဝ်ၼႆႉၼႃႇ။ ဢၼ်ၼႆႉ ၶဝ်ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁႄ မေႃၽွမ်ႉၵၼ် မေႃႁၵ်ႉလုၵ်ႈၼွင်ႉတပႄး မေႃႁၵ်ႉၵူၼ်းဝၢၼ်ႈၵူၼ်းမိူင်းၼႃႇ မေႃႁၵ်ႉၽႅၼ်ႇလိၼ်ႁဝ်း။ ပေႃးသူၸဝ်ႈမီးသၢမ်သီႇႁၵ်ႉၼႆၵေႃႈ ၶိူဝ်းတႆးႁဝ်းၶႃႈၼႆႉ မၼ်းတူၵ်းတႅမ်ႇယဝ်ႉဢႃႈ။ ၽႂ်ၵေႃႈဢမ်ႇႁတ်းပေႉၵိၼ်တႆးႁဝ်းၶႃႈၼႃႇ။ ၵူႈဝၼ်းၼႆႉ ယွၼ်ႉပိူဝ်ႈသူဢမ်ႇႁၵ်ႉလုၵ်ႈၼွင်ႉတပႄးသူ လုၵ်ႈၼွင်ႉတပႄးသူၵေႃႈၶႂ်ႈပၢႆႈ၊ ယွၼ်ႉပိူဝ်ႈသူဢမ်ႇႁၵ်ႉၵူၼ်းမိူင်းသူ ၵူၼ်းမိူင်းသူၵေႃႈၶႂ်ႈပၢႆႈ၊ ယွၼ်ႉပိူဝ်ႈသူဢမ်ႇႁၵ်ႉၽႅၼ်ႇလိၼ်သူ ၽႅၼ်ႇလိၼ်သူပိူၼ်ႈၵေႃႈမႃးဢဝ်ၼႃႇ။ သူႁၵ်ႉဢဝ်တူဝ်သူ လုၵ်ႈလၢင်းၼၢင်းမေး ၵူၼ်းၼႂ်းႁိူၼ်းၼႂ်းယေးသူၵူၺ်း။ ဢၼ်ၸိူဝ်းၼႆႉတႄႉ မၼ်းဢမ်ႇဢွင်ႇၶႃႈၼႃႇ မၼ်းဢမ်ႇဢွင်ႇၶႃႈ။ ၸိူင်ႉၼႆၵေႃႈယဝ်ႉၼႆ ဢၼ်ၶမ်ႈၶိုၼ်းၼႆႉၵေႃႈ ၶႃႈလၢတ်ႈၼႂ်းငဝ်းလၢႆးမိူင်းတႆးႁဝ်းၶႃႈ မၢၼ်ႈၸႂ်ႉၽႅၼ်ၵၢၼ် တႃႇႁဵတ်းႁႂ်ႈၸၢဝ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ ၸင်းၵၼ် ယဝ်ႉၵေႃႈ တႃႇတေၶိုၼ်းဢုပ်ႉပိူင်ႇႁဝ်းၶႃႈ ဝၼ်းမိူဝ်းၼႃႈ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ ဝၼ်းမိူဝ်ႈၼႆႉ သိုၵ်းႁဝ်းၶႃႈ လၢႆလၢႆၶိူဝ်းၵေႃႈ ဢမ်ႇတိုၵ်းၵၼ်ယဝ်ႉ။ ၵေႃႈယုမ်ႇယမ်ဝႃႈ တေပဵၼ်ၽွၼ်းလီယူႇ။ ၵူၺ်းၵႃႈ ၵူၼ်းလူင်ႁဝ်း ၵူႈၽၢႆႇၽၢႆႇ ၵူႈၸၢဝ်းၶိူဝ်း တိုၼ်းလူဝ်ႇလႆႈသႂ်ႇၸႂ် ၼိူဝ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ ၼမ်လိူဝ်သေၼႆႉ။ ယုမ်ႇယမ်ဝႃႈ ဝၼ်းၼိုင်ႈ တေထိုင် တိုၼ်းတေထိုင်ယိူင်းမၢႆႁဝ်းယူႇၼႆ။ ဢၼ်ၶႃႈမႃးလၢတ်ႈၼႆႉ ၶႃႈဢမ်ႇၸႂ်ႈလႆႈၸင်းၵူၼ်းလူင်တႆး ယဝ်ႉၵေႃႈ ဢမ်ႇလႆႈၸၢၼ်ႈၸင်းတပ်ႉသိုၵ်းတႆး ဢမ်ႇလႆႈၸၢၼ်ႈၸင်းၶိူဝ်းလႂ်ၶိူဝ်းၼိုင်ႈ။ ၵူၺ်းၵႃႈ သင်ၸိူဝ်ႉဝႃႈ မၼ်းပဵၼ်မႃးၼၼ်ႉ ႁဝ်းၶႃႈၶႂ်ႈမၼ်းပဵၼ် မိူၼ်ၼၼ် ႁဝ်းၶႃႈဝူၼ်ႉ မၼ်းၵေႃႈတေပဵၼ်ၽွၼ်းလီတႃႇႁဝ်းၶႃႈၵူႈၶိူဝ်းၶိူဝ်း ယဝ်ႉၵေႃႈပဵၼ်ၽွၼ်းလီတွၼ်ႈတႃႇၵူၼ်းႁဝ်းၶႃႈၵူႈၵေႃႉ။ ဢၼ်ႁဝ်းမႃးယူႇမိူင်းပိူၼ်ႈၼႆႉ ႁဝ်းပဵၼ်ၶႅၵ်ႇၵူၺ်းၶႃႈၼႃႇ။ ပေႃးပိူၼ်ႈၶႂ်ႈႁဝ်းယူႇၵေႃႈ လွတ်ႈလွတ်ႈလႅဝ်းလႅဝ်း၊ ပေႃးပိူၼ်ႈၶႂ်ႈပၼ်ႁဝ်းယူႇမႃး ပိူၼ်ႈႁႃတၢင်းၽိတ်းပူၼ်ႉသႂ်ႇၼႃႇ။ ၵမ်းဝႃႈႁဵတ်းဝတ်းဝႆႉၼၼ်ႉၼၼ်ႉၼႆႉၼႃႇ ၵုမ်ႇၸၢႆႇငိုၼ်းဢႃႇ ႁူႉ 1 ပီၼႃႇ ၸၢႆႇလၢႆပွၵ်ႈၶႃႈၼေႃႈ။ ၶဝ်ၵေႃႈဢမ်ႇၸၢင်ႈမိူဝ်းပွၵ်ႈ ၵုမ်ႇႁႃငိုၼ်းသၢင်ႈၶွၼ်ႇ ၵုမ်ႇႁႃငိုၼ်းႁဵတ်းဝတ်းႁဵတ်းဝႆႉ ဢမ်ႇၸၢင်ႈမိူဝ်းပွၵ်ႈၶႃႈၼႃႇ။ ၵမ်းဝႃႈၶွၼ်ႇလူတ်ႉၶွၼ်ႇၵႃးဝႃႈ ၵမ်းဝႃႈ ၵႃႈႁွင်ႈၵႃႈႁေႃဝႃႈ ၵႃႈၼၼ်ႉၼၼ်ႉၼႆဝႃႈ ၵႃႈၵိၼ်ၵႃႈယႅမ်ႉဝႃႈ ဢမ်ႇၸၢင်ႈမိူဝ်းပွၵ်ႈၶႃႈ။ ယွၼ်ႉဝႃႈ ၶႂ်ႈမိူဝ်းၼႃႇယဝ်ႉဝႃႈၼႃႇ။ ပေႃးဝႃႈဝၢၼ်ႈႁဝ်း တီႈၼႆႈတႄႉ ဢမ်ႇမီးၼႃႈလဵၵ်ႉၼၼ်ႉ ဢမ်ႇမီးၵူၼ်းၽၢၼ် ဢမ်ႇမီး ဢမ်ႇၸၢင်ႈၵၼ် ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ သိုၵ်းႁဝ်းၵေႃႈ မေႃၶဝ်ႈဝၢၼ်ႈဢွၵ်ႇၼႂ်းၵၼ် မေႃပၼ်တၢင်းႁူႉ မေႃၸမ်ၸႂ်ၵၼ်ၼႆ မိူဝ်ႈၼၼ်ႉၼႆႉ တႆးႁဝ်းၶႃႈၼႆႉ တေဢွၼ်ၵၼ်မိူဝ်းယူႇဢႃႈ။ တႆးႁဝ်းၼႆႉ ပၢႆးဝူၼ်ႉဢၼ်တႆးႁဝ်းၼႆႉ မီးၼႃႈၼႆႉတူင်ႈ မီးႁိူၼ်းၼႆႉလင် မီးလူတ်ႉၵႃးၶီႇ ၸိူင်ႉပိူၼ်ႈ မၼ်းၸူမ်းၼႃႇယဝ်ႉဝႃႈ။ တႆးႁဝ်းၼႆႉ မၼ်းဢမ်ႇၸႂ်ႈဝႃႈ လေႃးၽႃႉယႂ်ႇၵႃႈႁိုဝ်ၼႃႇ။ ဢၼ်ႁဝ်းလူဝ်ႇၼၼ်ႉ ႁဝ်းလူဝ်ႇလွင်ႈထႃႈႁၢင်ႈလႄႈ လွင်ႈႁူမ်ႇလူမ်ႈၼႂ်းပိုၼ်ႉတီႈဝႆႉ။ တူၺ်းလႄႈ တႆးၵူႈပွၵ်ႈၼႆႉ ဢမ်ႇၸႂ်ႈပၢႆႈႁင်းလႂ်ၶႃႈလူး။ ၵၢင်ၶမ်ႈမႃးၵေႃႈ ႁႃတႆႈတူဝ်ထိူၼ်ႇတူဝ်ၶိူဝ်း ၵၢင်ဝၼ်းမႃးၵေႃႈ ဝႅၵ်ႇၵွင်ႈၶဝ်ႈထိူၼ်ႇၼႆႉ ပေႃးလူဝ်ႇႁဵတ်းႁႆႈႁဵတ်းၼႃးၵေႃႈ ႁဵတ်းႁႆႈႁဵတ်းၼႃးၼႆႉ ယူႇၵႂႃႇၵိၼ်ၵႂႃႇတႆးၶႃႈ ဢမ်ႇပၢႆႈၶႃႈလူး မိူဝ်ႈၼၼ်ႉ မိူဝ်ႈမၼ်းၵတ်းယဵၼ်။ ဝၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈၼႃႇ။ ၼႃႇ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တႆးႁဝ်းၼႆႉၼႆႉ ဢၼ်တႆးႁဝ်းၵူဝ်တီႈသုတ်းၼႆႉ ၵူဝ်တုၵ်ႉၶ ၵူဝ်ၵွတ်ႇၽၢၼ် ၵူဝ်ပဵၼ်ၶႃႈလိပ်းၼႃႇ။ ဢၼ်ၵူၺ်းၵႃႈ တႆးဢမ်ႇလႆႈၵူဝ်ပဵၼ်ၶႃႈၸႂ်ႉၼႃႇ။ ၶႃႈၸႂ်ႉၼႆႉ ပိူၼ်ႈပၼ်ငိုၼ်းၼႃႇ ပေႃးဝႃႈၶႃႈလိပ်းၼႆႉ ပိူၼ်ႈၸႂ်ႉလၢႆၶႃႈလူးၼႃႇ။ ၸင်ႇဝႃႈ တႆးၼႆႉ မႃးႁဵတ်းၶႃႈၸႂ်ႉပိူၼ်ႈၼေႃႈ မိူၼ်ၸိူင်ႉသူၸဝ်ႈၶႃႈတင်းလၢႆၸိူဝ်းၼႆႉ ႁဵတ်းၶႃႈၸႂ်ႉပိူၼ်ႈ ၵူၺ်းၵႃႈဝႃႈ ႁဵတ်းၶႃႈလိပ်းၼႆႉ ဢမ်ႇၶႂ်ႈႁဵတ်းၼႃႇ။ ပေႃးၵႂႃႇႁဵတ်းသိုၵ်း ၵူၼ်းလူင်ႁဝ်းဢမ်ႇပူၵ်းပွင် ၵူၼ်းလူင်ႁဝ်းဢမ်ႇၽွမ်ႉၵၼ်ၵေႃႈ မိူၼ်ၼင်ႇၶႃႈလိပ်းၼႃႇ ၸႂ်ႉၵိၼ်ႁႅင်းလၢႆၶႃႈလူး ၵူႈဝၼ်း။ ဢၼ်ႁဝ်းၵႂႃႇမိူင်းပိူၼ်ႈၼၼ်ႉၼႆႉ ပဵၼ်ၶီႈၶႃႈ ပဵၼ်လုၵ်ႈၼွင်ႉ ပဵၼ်တပႄးပိူၼ်ႈၼႃႇ ၵူၺ်းၵႃႈပိူၼ်ႈၸၢႆႇငိုၼ်းလိူၼ်ပၼ်ႁဝ်းၼႃႇ။ ပေႃးပိူၼ်ႈၸၢႆႇပၼ်ႁဝ်းၵေႃႈ ပၢႆႈၵၼ်ၼႃႇ။ ၵေႃႈပဵၼ်ၸိူင်ႉၼၼ်ၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ ႁဝ်းၶႃႈမႃးလၢတ်ႈၼႆႉၼႆႉ ၸၢၼ်ႈၸင်းတပ်ႉသိုၵ်းၵေႃႈဢမ်ႇပႃးၼႃႇ ၸၢၼ်ႈၸင်းၶိူဝ်းၼိုင်ႈလႄႈၶိူဝ်းၼိုင်ႈၵေႃႈဢမ်ႇမီး။ ဢၼ်ႁဝ်းၶႃႈၶႂ်ႈႁၼ်တႄႉ ၵူၼ်းလူင်တႆးၵူႈၵေႃႉၵူႈၸဝ်ႈ ႁၵ်ႉၵူၼ်းသိုၵ်းႁဝ်း မိူၼ်သူၸဝ်ႈႁၵ်ႉၵူၼ်းၼႂ်းႁိူၼ်းသူ၊ ႁၵ်ႉၵူၼ်းမိူင်းႁဝ်း မိူၼ်ၵူၼ်းၼႂ်းႁိူၼ်းသူၸဝ်ႈၼႃႇ။ ဢမ်ႇႁၵ်ႉထိုင်တၢၼ်ႇၵူၼ်းၼႂ်းႁိူၼ်းသူၸဝ်ႈၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ႁႂ်ႈမၼ်းႁၵ်ႉ ႁႂ်ႈမီးတၢင်းႁၵ်ႉ ႁႂ်ႈမီးတၢင်းႁူႉ ဢုပ်ႉပိူင်ႇၽွင်းငမ်းတူၺ်းထိုင်ပၼ်ၶဝ် ႁူမ်ႈၵၼ်ၸွႆႈၵၼ်ၵႅတ်ႇၶႄပၼ်ၶဝ်၊ ၶဝ်ၵေႃႈတေၵိူတ်ႇလုၵ်ႈၵိူတ်ႇလၢၼ်ၼႆႉ မႃးပၼ်သူၸဝ်ႈၸႂ်ႉၵိၼ်ၼႃႇ၊ မႃးၸွႆႈသူၸဝ်ႈၵႅတ်ႇၶႄၽႅၼ်ႇလိၼ်ႁဝ်းၼႆႉ ပဵၼ်ၽွၼ်းလီၵၼ်တင်းၵူႈၽၢႆႇ၊ ပဵၼ်ၽွၼ်းလီတင်းသူၸဝ်ႈ ပဵၼ်ၽွၼ်းလီတွၼ်ႈတႃႇႁဝ်းၶႃႈ ပဵၼ်ၽွၼ်းလီတွၼ်ႈတႃႇလုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတေပဵၼ်ၽွၼ်းလီတႄႉတႄႉၼႆႉ ဢၼ်ၼၼ်ႉၵေႃႈ ယွၼ်းၽၢၵ်ႇပၼ်ၽူႈၼမ်းတပ်ႉသိုၵ်းၶႃႈ ၵူႈမူႇၵူႈၸုမ်းၵူႈၸၢဝ်းၶိူဝ်း။ မိူဝ်ႈလဵဝ်ၼႆႉ ဢၼ်လူဝ်ႇၽွမ်ႉၵၼ်ၼႃႇတႄႉ ၶူဝ်းၶဵဝ် ၶူဝ်းလၢႆး TNLA PNLA ၼေႃႈ သိုၵ်းပဢူဝ်းဢေႃႈ သိုၵ်းတႆးဢေႃႈ သိုၵ်းပလွင်ႈဢေႃႈ ၼေႃႈ သိုၵ်းတႆးသွင်ၸုမ်း ပေႃးသူသၢမ်သီႇၸုမ်းၼႆႉ ၽွမ်ႉၵၼ်ၼႆႉ ဢၼ်ဝႃႈၵူဝ်းၵၢင်ႉၶဝ်ဝႃႈ ဝႃႉၶဝ်ဝႃႈၸိူင်ႉၼၼ် ႁဝ်းဢမ်ႇလႆႈမႆႈၸႂ်ဢႃႈၼႃႇ။ ႁဝ်းဢမ်ႇၽွမ်ႉၵၼ်တင်းၶဝ်ၵေႃႈ ႁဝ်းဢမ်ႇၸၢင်ႈ ႁဝ်းဢမ်ႇတိုၵ်းၵၼ်လႆႈ ယွၼ်ႉပိူဝ်ႈႁဝ်းပဵၼ်ၵူၼ်းမိူင်းလဵဝ်ၵူၺ်း။ ပေႃးဝႃႈသူၸဝ်ႈသၢမ်သီႇၸုမ်းၼႆႉ ၽွမ်ႉၵၼ်ယဝ်ႉၼႆ ၵူဝ်းၵၢင်ႉၶဝ်ဢမ်ႇၽွမ်ႉ ၶဝ်ဢမ်ႇႁတ်းမႃးတိုၵ်းႁဝ်း ဝႃႉၶဝ်ဢမ်ႇၽွမ်ႉ ၶဝ်ၵေႃႈဢမ်ႇႁတ်းမႃးတိုၵ်းႁဝ်းၶႃႈၼႃႇ။ ပေႃးၶဝ်မီးႁႅင်း မိူဝ်ႈလဵဝ်ၼႆႉ ပေႃးၶႂ်ႈမီးႁႅင်း လူဝ်ႇၽွမ်ႉၵၼ်။ ပေႃးၶႂ်ႈၵတ်းယဵၼ် လူဝ်ႇၽွမ်ႉၵၼ် လူဝ်ႇမီးႁႅင်း၊ ပေႃးဢမ်ႇၽွမ်ႉၵၼ်ၵေႃႈ ဢမ်ႇမီးႁႅင်း၊ ပေႃးဢမ်ႇမီးႁႅင်းၵေႃႈ ဢမ်ႇၸၢင်ႈလႆႈၵတ်းယဵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈၽွမ်ႉၵၼ်ၼႆႉ ပဵၼ်ဢဵၼ်ႁႅင်း လွင်ႈတွၼ်ႈတႃႇၸိူဝ်ႉၸၢတ်ႈ လႄႈ ဝၢၼ်ႈမိူင်း ၸိူဝ်ႉၶိူဝ်းႁဝ်းၶႃႈယဝ်ႉၼႆ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ်တပ်ႉသိုၵ်းႁဝ်းၶႃႈ သဵင်ႈၵႃႈၼႆႉ ၽၢၵ်ႇပၼ်ၵူၼ်းမိူင်းႁဝ်းၶႃႈ ၵူႈၽၢႆႇၽၢႆႇ ၸဝ်ႈပိင်ႇၺႃႇၶဝ်တင်းလၢႆၸိူဝ်းၼႆႉၵေႃႈ ၶွၼ်ႈႁႅင်းဢွၵ်းဢေႃၼႃႇ။ ယႃႇပေဝူၼ်ႉဝႃႈ ၸၢႆးၸွမ်မၼ်းၵေႃႈ ယူႇမိူင်းပိူၼ်ႈၼႆႉ မၼ်းလၢတ်ႈငၢႆႈၼႃႇ မႃးယူႇမိူင်းႁဝ်း ႁဵတ်းတူၺ်းလႄႈ ဢၼ်ဝႃႈၸိူင်ႉၼၼ်ၼႃႇ ယႃႇပေမီးပၢႆးဝူၼ်ႉၸိူင်ႉၼၼ်။ ယူႇတၢင်းလႂ် သူၸဝ်ႈယူႇမိူင်းႁဝ်းၵေႃႈ ၶတ်းၸႂ်ႁဵတ်း၊ ႁဝ်းၶႃႈယူႇမိူင်းၼႆႉၵေႃႈ လူဝ်ႇၶတ်းၸႂ်ႁဵတ်း လူဝ်ႇၶတ်းၸႂ်လၢတ်ႈ လူဝ်ႇၶတ်းၸႂ်ဝူၼ်ႉ ၸွႆႈၵၼ်ၵူႈၽၢႆႇၼႃႇ။ ၵူၼ်းမီးပိင်ႇၺႃႇၵေႃႈ ဢမ်ႇယူႇလႆႈၶႃႈလူး ပေႃးဢမ်ႇၽွမ်ႉၵၼ်ၼႃႇ။ ၵူၼ်းမီးငိုၼ်းၶမ်းၵေႃႈ ဢမ်ႇယူႇလႆႈၶႃႈၼႃႇ။ ၵူၼ်းၽၢၼ်ၵေႃႈ လႆႈပၢႆႈၶႃႈၼႃႇ ပေႃးဢမ်ႇၽွမ်ႉၵၼ်ၼႃႇ။ ပေႃးၽွမ်ႉၵၼ် ၵူၼ်းမီးပိင်ႇၺႃႇၵေႃႈ ၸႂ်ယႂ်ႇၵူၼ်းၽၢၼ်ၶႃႈလူး။ ပေႃးမၼ်းမီးပိင်ႇၺႃႇ ပေႃးမီးၵူၼ်းၽၢၼ်မႃးပၼ်ႁႅင်းၵေႃႈ ဢမ်ႇၸၢင်ႈၵႂႃႇဢဝ်ပိင်ႇၺႃႇ ၸႂ်ႉတေႃႇၽႂ်ၶႃႈလူးၼႃႇ။ တႄႇဝႃႈ မၼ်းလူဝ်ႇ မၼ်းၶဵင်ႇပိုင်ႈၵၼ်ၵူႈၽၢႆႇဢႃႉၼႃႇ။ ၵူၼ်းႁဝ်းၶႃႈၼႆႉ ၵူၼ်းမီးငိုၼ်းၵေႃႈ ယႃႇပေထၢင်ႇလႄႈၵူၼ်းၽၢၼ်၊ ၵူၼ်းမီးၽၢၼ်ၵေႃႈ ၵူၼ်းၽၢၼ်ၵေႃႈယဝ်ႉ မၼ်းၵေႃႈယွၼ်းၵိၼ်ၽႂ်ၼင်ႇၵဝ်ႇၼႃႇ။ ၵူၼ်းၽၢၼ်ၼၼ်ႉၵေႃႈ မၼ်းတေၶတ်းၸႂ်ဢဝ်ႁႅင်းမၼ်းၼၼ်ႉ တေႃႇသူႈၵေႃႈ မၼ်းတေၵႂႃႇႁႃသိုဝ်ႉၵိၼ်ၶူဝ်းၶွင်ၵူၼ်းမီးၶိုၼ်းၵူၺ်း။ ၵူၼ်းမီးၵေႃႈ မီးငိုၼ်းဢဝ်ၵေႃႈ တေလႆႈမႃးၶၢႆၵူၼ်းၽၢၼ်ၼၼ်ႉၼႆၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ၵူႈၽၢႆႇၽၢႆႇ မၼ်းပိုင်ႈဢိင်ၵၼ်ယဝ်ႉ။ ၵူၼ်းမိူင်းၵေႃႈ ပိုင်ႈဢိင်တပ်ႉသိုၵ်း၊ ၵူၼ်းသိုၵ်းၵေႃႈ ပိုင်ႈဢိင်တပ်ႉ ၵူၼ်းမိူင်းၵေႃႈ ပိုင်ႈဢိင်တပ်ႉသိုၵ်း၊ ၵူၼ်းသိုၵ်းၵေႃႈ ပိုင်ႈဢိင်ၵူၼ်းမိူင်း။ ၵမ်းၼႆႉ ၵူၼ်းမိူင်းလႄႈ ၵူၼ်းသိုၵ်းၼႆႉ ႁဝ်းတေလႆႈပိုင်ႈဢိင်သင်၊ ႁဝ်းတေလႆႈပိုင်ႈဢိင်ၽႅၼ်ႇလိၼ်ႁဝ်း။ ၵမ်းၼႆႉ ပေႃးႁဝ်းဢမ်ႇႁူမ်ႈၵၼ်ၼႂ်းၵႄႈၶႄၽႅၼ်ႇလိၼ် ႁဝ်းဢမ်ႇၸၢင်ႈၵႂႃႇပိုင်ႈဢိင်ၽႂ်လႆႈယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၽၢၵ်ႇပၼ် ၵူၼ်းမိူင်းတႆးႁဝ်းၶႃႈလႄႈ တပ်ႉသိုၵ်းတႆးႁဝ်းၶႃႈ ယႃႇၼမ် ႁႂ်ႈၸဵဝ်းၽွမ်ႉၵၼ်ဝႆးဝႆးသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၵၼ်ၶႃႈ။